မႂ်ႇသုင်ၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး။ မိူဝ်ႈၼႆႉ ဝၼ်းထီႉ 31 လိူၼ်ထီႉ 10 2019 ၶႃႈ ၶၢဝ်းယၢမ်း 8 မူင်းပၢႆၼႆႉၼႃႇ ၸိုင်ႈထႆး။ ၶမ်ႈၶိုၼ်းၼႆႉၼႆႉ မႃးႁူပ်ႉမႃးၺႃးၵၼ် တင်းၵဝ် ၸၢႆးယွတ်ႈၼုမ်ႇၼႆႉၼေႃႈ။ ၵေႃႈ ၶမ်ႈၶိုၼ်းၼႆႉၼႆႉၼေႃႈ လၢႆးၵၢၼ် ပုၵ်ႉတႆးတိုၼ်ႇၼႆႉၼေႃႈ ၵေႃႈ ဢွၼ်ပီႈၼွင်ႉတႆးၶႃႈ မႃးထွမ်ႇၶၢဝ်ႇ ၵၢၼ်ဝၢၼ်ႈၵၢၼ်မိူင်း ၵႂႃႇၸွမ်းၵၼ်ၼႆႉၼေႃႈ။ ႁူဝ်ၶၢဝ်ႇၶေႃႈထီႉၼိုင်ႈၼႆႉၼေႃႈ ၵေႃႈပဵၼ်လွင်ႈ ပၢင်ပွႆး ၶူပ်ႉရွပ်ႈ 4 ပီ NCA တီႈၼေႇပျီႇတေႃႇၼႆႉၼေႃႈ တီႈဢၼ် ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆးၼႆႉၼေႃႈ RCSS ဢမ်ႇလႆႈၵႂႃႇႁူမ်ႈၼၼ်ႉၼႆႉ ပဵၼ်ဝႆႉ ၸိူင်ႉႁိုဝ်မီး ၸုမ်းလူင်းလၢႆးမိုဝ်း NCA ၵႂႃႇႁွတ်ႈ ၵႂႃႇၽႅဝ် လၢႆမူႇလၢႆၸုမ်းၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ မႃး လႆႈၽႅၼ်ၵႂႃႇၸွမ်းၵၼ်ၼႆႉၼေႃႈ။ ပၢင်ပွႆးၵၢၼ်လူင်းလၢႆးမိုဝ်း NCA ၶွပ်ႈၶူပ်ႇ 4 ပီၼႆႉၼေႃႈ ၸတ်းႁဵတ်းၵႂႃႇတီႈၼေႇပျီႇတေႃႇ မိူဝ်ႈဝၼ်းထီႉ 28 လိူၼ်ထီႉ 10 2019 ၶႃႈ။ ပၢင်ပွႆးၵၢၼ်လူင်းလၢႆးမိုဝ်း NCA ၶွပ်ႈၶူပ်ႇ 4 ပီ ၸတ်းႁဵတ်းၵႂႃႇတီႈႁူင်းႁေႃ MICC 2 ၼေႇပျီႇတေႃႇသေ မီးတူဝ်တႅၼ်းလူင်ပွင်ၸိုင်ႈမၢၼ်ႈ ဢိၵ်ႇတင်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း လူင်းလၢႆးမိုဝ်း လိၵ်ႈၶွမ်ႇမၢႆ NCA ၵဝ်ႈၸုမ်းၼႆႉၼေႃႈ ၶိုၼ်ႈႁွတ်ႈဝႃႈၼႆၼႆႉၼေႃႈ။ ပၢင်ပွႆးၵၢၼ်လူင်းလၢႆးမိုဝ်း NCA ၶွပ်ႈၶူပ်ႇ 4 ပီတဵမ်ၼႆႉ ၵွပ်ႈပိူဝ်ႈၽၢႆႇတပ်ႉသိုၵ်းမၢၼ်ႈ ႁၢမ်ႈတပ်ႉ ဢမ်ႇပၼ်ဢွၵ်ႇၶၢဝ်းတၢင်းၵႂႃႇတၢင်းႁူဝ်မိူင်း တူၼ်ႈတီးလႄႈ ႁူဝ်ပဝ်ႈလူင်ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၸွမ်သိုၵ်းလူင်ယွတ်ႈသိုၵ်းၼႆႉလႄႈ ၸုမ်းယိပ်း ၸုမ်းတူဝ်တႅၼ်း တတ်းသိၼ်ၸႂ်ဢမ်ႇၶိုၼ်ႈႁွတ်ႈၼႆယဝ်ႉ။ ၼႂ်းပၢင်ပွႆးၼႆႉ ၸွမ်သိုၵ်းလူင် မူးတူးသေႇၽူဝ်းၼႆႉၼေႃႈ ဢၼ်ပဵၼ်ႁူဝ်ပဝ်ႈ ႁူမ်ႈတုမ်ၸိူဝ်ႉၸၢတ်ႈယၢင်းၽိူၵ်ႇ KNU လႆႈတၢင်တူဝ် ၸုမ်းဢုပ်ႇဢူဝ်းငူပ်ႉငီႉ NCA SEAO သေ မွၵ်ႇလၢတ်ႈၶေႃႈၵႂၢမ်းၵႂႃႇဝႃႈ ႁဝ်းၶႃႈလႆႈလူင်းလၢႆးမိုဝ်း လိၵ်ႈၶွမ်ႇမၢႆ တူၵ်းလူင်း ၵၢၼ်ၵိုတ်းယိုဝ်း လွင်ႈတိုၵ်းယိုဝ်းၸိုင်ႈမိူင်းပတ်းပိုၼ်ႉ NCA 4 ပီယဝ်ႉသေတႃႉ ဢမ်ႇႁၼ်မီးလွင်ႈၶိုပ်ႈၼႃႈၼႆယဝ်ႉၼႆႉ။ ယွၼ်ႉၽၢႆႇၼိုင်ႈလႄႈၽၢႆႇၼိုင်ႈ လွင်ႈယုမ်ႇယမ်ၼိူဝ်ၵၼ် တိုၵ်ႉမီးလွင်ႈယုပ်ႈယွမ်းဝႃႈၼႆ ၼင်ႇႁိုဝ် ၼႂ်းၶၵ်ႉၵၢၼ်ငမ်းယဵၼ်ၼႃႇလႄႈ ဢုပ်ႇဢူဝ်းၵၢၼ်မိူင်း ပေႃးတေမီးလွင်ႈၽဵင်ႇပဵင်းၵၼ်ၼၼ်ႉ ႁဝ်းၶႃႈတေလႆႈၶိုၼ်းမူၼ်ႉမႄး ထတ်းသၢင်တီႈယုပ်ႈယွမ်းမၼ်းသေ ႁဵတ်းသၢင်ႈၽေႃႇၼမ်ႉၽေႃႇတူဝ်ၵႂႃႇၼႆယဝ်ႉ။ ၽူႈၵိူဝ်းၵုမ်ၸိုင်ႈမိူင်း တေႃႇဢွင်ႇသၢၼ်းသူႉၵျီႇ လၢတ်ႈဝႃႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ဢၼ်ထုၵ်ႇလီၶဝ်ႈပႃးၸွမ်း ၼႂ်းၵၢၼ်လူင်းလၢႆးမိုဝ်း NCA ၼႆႉ မီးလွင်ႈၶဝ်ႈပႃးၸွမ်းလႄႈ ၼႂ်းၶၵ်ႉၵၢၼ်ငမ်းယဵၼ် ဢိၵ်ႇတင်း လွင်ႈဢုပ်ႇဢူဝ်းၵၢၼ်မိူင်းၵေႃႈ တိုၵ်ႉမီးလွင်ႈယုပ်ႈယွမ်းယူႇဝႃႈၼႆ။ ၼွၵ်ႈလိူဝ်သေၼၼ်ႉ သင်ဝႃႈႁဝ်းၶႃႈ ပွင်ႇၸႂ်ႁူႉႁၼ် လွင်ႈဢၼ်ၸၢဝ်းၶိူဝ်းၶဝ် ၶႂ်ႈလႆႈၶႂ်ႈပဵၼ်ၼၼ်ႉ ပဵၼ်ဢီႈသင် ၸဵမ်ၸိူဝ်းၼႆႉၵွၼ်ႇ ၸင်ႇတေၵႄႈၶႆလႆႈ လွင်ႈပၼ်ႁႃသေ ၵေႃႈ တင်ႈလႆႈလွင်ႈငမ်းယဵၼ်ၼႆ။ ၸွမ်သိုၵ်းမိၼ်းဢွင်ႇလၢႆႇ လၢတ်ႈဝႃႈ ပၢင်ၵုမ်လူင် မိူဝ်ႈပီ 1947 ပၢၼ်ဢွင်ႇသၢၼ်းၼၼ်ႉ ပဵၼ်ပၢင်ၵုမ်ဢုပ်ႇဢူဝ်းၶၵ်ႉၵၢၼ်မိူင်း တႃႇၵေႃႇတင်ႈမိူင်းႁူမ်ႈတုမ် ဝၢႆးလင် လႆႈလွတ်ႈလႅဝ်းတႂ်ႈဢင်းၵိတ်ႉသေ ပၢင်ၵုမ်လူင် 21 ႁူဝ်ပၢၵ်ႇပီတႄႉ ပဵၼ်ပၢင်ၵုမ်တႃႇဢုပ်ႇဢူဝ်းၶၵ်ႉၵၢၼ်ငမ်းယဵၼ်ဝႃႈၼႆ။ တႃႇၽေႃႇၼမ်ႉၽေႃႇတူဝ်ၶၵ်ႉၵၢၼ် ၾႅတ်ႇတရႄႇၼၼ်ႉ တေလႆႈႁဵတ်းသၢင်ႈၸွမ်း ဢၼ်လႆႈပဵၼ် သၢႆငၢႆဝၢၼ်ႈမိူင်းသေ ဢၼ်ပဵၼ်ယူႇယၢမ်းလဵဝ်ၼႆယဝ်ႉၼႆၼေႃႈ။ ဝၢႆးသေပၢင်ပွႆး ၵၢၼ်လူင်းလၢႆးမိုဝ်း NCA ၶွပ်ႈၶူပ်ႇ 4 ပီယဝ်ႉ တူဝ်ၵွၼ်ႇၼၼ်ႉ ၸွမ်သိုၵ်းလူင် မူးတူးသေႇၽူဝ်း ႁူဝ်ပဝ်ႈၸိူဝ်ႉၸၢတ်ႈယၢင်းၽိူၵ်ႇ KNU လႄႈ ၽူႈၵိူဝ်းၵုမ်ၸိုင်ႈမိူင်း တေႃႇဢွင်ႇသၢၼ်းသူႉၵျီႇ ဢိၵ်ႇတင်း ၸွမ်သိုၵ်းမိၼ်းဢွင်ႇလႅင်ႇ တေႁူပ်ႉထူပ်းၵၼ်ၵႂႃႇ ၵမ်းၸုမ်းၼႆယဝ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇဢဝ်မႃးတီႈဝႅပ်ႉသၢႆႉၶွင်တႆးလွတ်ႈလႅဝ်း တႅမ်ႈတၢင်ႇဝႆႉၼႆႉၼေႃႈ ၵဵဝ်ႇၵပ်းလွင်ႈ ပၢင်ပွႆး ၶွပ်ႈၶူပ်ႇ 4 ပီ တီႈ NCA ၼႆႉၼေႃႈ တီႈၼေႇပျီႇတေႃႇ တီႈၸွမ်သိုၵ်းလူင်ယွတ်ႈသိုၵ်းၼႆႉၼေႃႈ ဢမ်ႇလႆႈၵႂႃႇႁွတ်ႈၵႂႃႇၽႅဝ်ၼႆႉၼေႃႈ ၵွပ်ႈဝႃႈမီးပၼ်ႁႃလွင်ႈသဵၼ်ႈတၢင်းသၢႆတၢင်းၼႆႉၼေႃႈ ဢၼ်ၸဝ်ႈႁူဝ်ပဝ်ႈလူင်ႁဝ်းၶႃႈၼႆႉၼေႃႈ ၸွမ်သိုၵ်းလူင်ၸဝ်ႈယွတ်ႈသိုၵ်းၼႆႉၼေႃႈ ဢၼ်တေဢွၵ်ႇၵႂႃႇတၢင်းႁူဝ်မိူင်းၼႆႉၼေႃႈ လၢင်းၶိူဝ်း ၶိုၼ်ႈမိူဝ်းတၢင်းတွင်ႇၵျီးလႄႈ ၸင်ႇၵွႆႈၵႂႃႇတီႈၼေႇပျီႇတေႃႇၼႆႉၼေႃႈ ၵူၺ်းၵႃႈ သိုၵ်းမၢၼ်ႈၶဝ်ၼႆႉၼေႃႈ ဢမ်ႇပၼ်ၶႂၢင်ႉၼႆႉၼေႃႈ ဢမ်ႇပၼ်ၵႂႃႇတၢင်းႁူဝ်မိူင်းၼႆႉၼေႃႈ ႁႂ်ႈၵႂႃႇတၢင်းတႃႈၶီႈလဵၵ်းၼႆႉၼေႃႈ ၵွပ်ႈၼၼ်လႄႈၼႆႉ ၸုမ်းၶွင်ႇသီႇဢဝ်ၶိုၼ်းၸိုင်ႈတႆးၼႆႉၼေႃႈ RCSS ၼႆႉၼေႃႈ ၵေႃႈဢမ်ႇလႆႈၵႂႃႇႁွတ်ႈၵႂႃႇၽႅဝ်ၼႆႉၼေႃႈ တီႈပၢင်ပွႆးၶွပ်ႈၶူပ်ႉ 4 ပီ NCA တီႈၼေႇပျီႇတေႃႇၼႆႉၼေႃႈ။ ဢေႃႈၶႃႈ သိုပ်ႇသေၼႆႉၼႃႇၶႃႈ မႃးတူၺ်းထႅင်ႈႁူဝ်ၶၢဝ်ႇၶေႃႈထီႉသွင်ၼႆႉ ၼႆႉၵေႃႈ ပဵၼ်ၸုမ်းဢူၺ်းလီသၢမ်ၸုမ်းၼႆႉၼေႃႈ ၵေႃႈဢွၵ်ႇၶေႃႈပိုၼ်ၽၢဝ်ႇၼႆႉၼေႃႈ။ ဢေႃႈၶႃႈ ႁဝ်းၶႃႈမႃးလဵပ်ႈႁဵၼ်းတူၺ်းၵႂႃႇၸွမ်းၵၼ်ၼႆႉၼေႃႈ။ သိုၵ်းလူင်ပွင်ၸိုင်ႈမၢၼ်ႈ ၽိူမ်ႉထႅမ်ႁႅင်းသိုၵ်း ဢမ်ႇထၢတ်ႇဢမ်ႇဝၢႆးလႄႈၼႆႉၼေႃႈ ၸုမ်းသိုၵ်းဢူၺ်းလီပွတ်းႁွင်ႇသၢမ်ၸုမ်း ဝႃႈသိုၵ်းမၢၼ်ႈတေလႆႈႁပ်ႉပုၼ်ႈၽွၼ်း ဢၼ်တေပဵၼ်မႃးဝၼ်းလင်ၼႆႉၼေႃႈ ၸုမ်းသိုၵ်းဢူၺ်းလီပွတ်းႁွင်ႇသၢမ်ၸုမ်း ႁူမ်ႈၵၼ်ဢွၵ်ႇၶေႃႈပိုၼ်ၽၢဝ်ႇဝႃႈ သိုၵ်းလူင်ပွင်ၸိုင်ႈမၢၼ်ႈ ၽိူမ်ႉထႅမ်ႁႅင်းသိုၵ်း တူင်ႉၼိုင်ၶဝ်ႈၸူး ႁၢဝ်ႈႁႅင်းလႄႈ သင်ပဵၼ်ပၼ်ႁႃမႃးၸိုင် ယူႇတီႈတပ်ႉသိုၵ်းလူင်ပွင်ၸိုင်ႈမၢၼ်ႈ တၵ်းတေလႆႈဢဝ်ပုၼ်ႈၽွၼ်းဝႃႈၼႆၼေႃႈ။ ၶေႃႈပိုၼ်ၽၢဝ်ႇ ဢၼ်ၸုမ်းသိုၵ်းၵူဝ်းၵၢင်ႉ MNDAA၊ သိုၵ်းလွႆတဢၢင်း TNLA လႄႈ သိုၵ်းရၶႅင်ႇ AA ၼႆႉၼေႃႈ သၢမ်ၸုမ်း ႁူမ်ႈၵၼ် ပိုၼ်ၽၢဝ်ႇဢွၵ်ႇဝႆႉ မိူဝ်ႈဝၼ်းထီႉ 29 လိူၼ်ထီႉ 10 2019 ၼၼ်ႉၼႆႉၼေႃႈ တႅမ်ႈဝႆႉဝႃႈ တပ်ႉသိုၵ်းလူင်ပွင်ၸိုင်ႈမၢၼ်ႈ ၽိူမ်ႉထႅမ်ႁႅင်းသိုၵ်း ၶဝ်ႈတူင်ႉၼိုင်ႁၢဝ်ႈႁႅင်း ၼႂ်းၼႃႈတီႈ သိုၵ်းလွႆ TNLA ၼႆႉၼေႃႈ၊ ၵူဝ်းၵၢင်ႉ MNDAA လႄႈ သိုၵ်းရၶႅင်ႇ AA ၼႆႉၼေႃႈ တူင်ႉၼိုင်ဝႆႉၼၼ်ႉၼႃႇ။ သင်ဝႃႈသိုၵ်းမၢၼ်ႈ ၽိူမ်ႉထႅမ်ႁႅင်းသိုၵ်းၶဝ်ႈမႃးၸိုင် ၸၢင်ႈလႆႈၵႅတ်ႇၵင်ႈတူဝ် ပိုတ်းယိုဝ်းယူႇ ပိုၼ်ၽၢဝ်ႇတႅမ်ႈဝႆႉၼင်ႇၼႆၼႆႉၼေႃႈ။ ၼႂ်းလိၵ်ႈပိုၼ်ၽၢဝ်ႇၼၼ်ႉ ပႃးဝႆႉထႅင်ႈဝႃႈ တေႃႈလဵဝ် ပၢင်တိုၵ်းဢၼ်တိုၵ်ႉပဵၼ်ယူႇၼႂ်းမိူင်းႁူမ်ႈတုမ်ၼႆႉ ၼင်ႇႁိုဝ်တေၵိုတ်း ၼင်ႇႁိုဝ်တေလူတ်းယွမ်း လႆႈႁူပ်ႉထူပ်းဢုပ်ႇဢူဝ်းၵၼ်သေ လူင်းလၢႆးမိုဝ်းၵိုတ်းတိုၵ်း လိူဝ်ၼၼ်ႉၼႃႇ မိူဝ်ႈဝၼ်းထီႉ 20 လိူၼ်သႅပ်ႇထႅမ်ႇပႃႇ ဝၢႆးဢုပ်ႇဢူဝ်းၵၼ်တီႈၵဵင်းတုင်ယဝ်ႉၼၼ်ႉၼႃႇ ယူႇတီႈၸုမ်းဢူၺ်းလီသၢမ်ၸုမ်း ပိုၼ်ၽၢဝ်ႇဝႆႉ ၵိုတ်းပၢင်တိုၵ်းဝႆႉၽၢႆႇလဵဝ်ၼႆႉၼေႃႈ ထိုင်ဝၼ်းထီႉ 31 လိူၼ်တီႇသႅမ်ႇပႃႇ သဵင်ႈၼႆယဝ်ႉၼႆႉၼေႃႈ။ ဢၼ်တပ်ႉသိုၵ်းလူင်ပွင်ၸိုင်ႈႁဵတ်းယူႇယၢမ်းလဵဝ်ၼႆႉ မၼ်းႁဵတ်းႁႂ်ႈပၢင်ႁူပ်ႉထူပ်း ဢမ်ႇၶိုပ်ႈၼႃႈၵူၺ်းဢမ်ႇၵႃး ယင်းၶႂ်ႈႁူၼ်လင်ၶိုၼ်းသေ ယင်းတုမ်ႉတိူဝ်ႉပႃးလွင်ႈယုမ်ႇယမ် ၼႂ်းၵႄႈၵၢင်သွင်ၽၢႆႇ ဝႃႈၼႆ။ ၵွပ်ႈၼႆ ယူႇတီႈတပ်ႉသိုၵ်းလူင်ပွင်ၸိုင်ႈမၢၼ်ႈၼႃႇ တၵ်းလႆႈၵိုတ်းတိုၵ်း ၽႂ်းၽႂ်းသေ ၸတ်းႁဵတ်းပၢင်ႁူပ်ႉထူပ်းဢုပ်ႇဢူဝ်းၵၼ်ၼႃႇ လူၺ်ႈၵၢင်ၸႂ် ၽိူၵ်ႇၸိုၼ်ႈၶၢဝ်သႂ် ဝႃႈၼႆ။ မိူဝ်ႈဝၼ်းထီႉ 28 လိူၼ်ထီႉ 10 2019 ၼႃႇ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း လူင်းလၢႆးမိုဝ်းၵိုတ်းတိုၵ်းပတ်းပိုၼ်ႉ တူဝ်ႈမိူင်း NCA ၶွပ်ႈတဵမ် 4 ပီၼၼ်ႉၼႃႇ ၽူႈၵွၼ်းသိုၵ်းသုင်သုတ်း တပ်ႉသိုၵ်းလူင်ပွင်ၸိုင်ႈမၢၼ်ႈၼႃႇ ၸွမ်သိုၵ်းလူင်မိၼ်းဢွင်ႇလၢႆႇၼေႃႈ ဝႃႈမိူဝ်ႈၼႂ်းၵၢင်လိူၼ်ဢေႃးၵၢတ်ႉၼၼ်ႉ ဢၼ်ၸုမ်းသိုၵ်းဢူၺ်းလီသၢမ်ၸုမ်း ၶဝ်ႈယိုဝ်းတီႈပၢင်ဢူး ၼွင်ၶဵဝ် လႃႈသဵဝ်ႈ လႄႈ ၵူတ်ႉၶၢႆ ၸိူဝ်းၼၼ်ႉ မၼ်းပဵၼ်သုၼ်ႇလႆႈသုၼ်ႇပဵၼ် ၸၢဝ်းၶိူဝ်းႁႃႉ ထၢမ်ဝႆႉၸိူင်ႉၼႆၼႆႉၼေႃႈ။ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈသိုၵ်းမၢၼ်ႈၶဝ်ၼႆႉၼေႃႈ ထႅမ်ႁႅင်းသိုၵ်း ၶဝ်ႈၵႂႃႇၸူးတီႈၼႂ်းၼႃႈတီႈၵုမ်းၵမ်ၶွင်သိုၵ်းဢူၺ်းလီပွတ်းႁွင်ႇၼႆႉၼေႃႈ ၵေႃႈ သိုၵ်းလွႆတဢၢင်း TNLA၊ သိုၵ်းၵူဝ်းၵၢင်ႉ MNDAA ယဝ်ႉၵေႃႈ သိုၵ်းရၶႅင်ႇ AA ၼႆႉၼေႃႈ သၢမ်မူႇသၢမ်ၸုမ်း ဢွၼ်ၵၼ်ၼႆႉၼေႃႈ ပိုၼ်ၽၢဝ်ႇ ဢွၵ်ႇၶေႃႈပိုၼ်ၽၢဝ်ႇၼႆႉၼေႃႈ လွင်ႈသိုၵ်းမၢၼ်ႈ ထႅမ်ႁႅင်းသိုၵ်းတင်းၼမ်ၼႆႉၼေႃႈ ၶဝ်ႈၵႂႃႇတီႈၼႂ်း ၶဝ်ႈၵႂႃႇတူင်ႉၼိုင်ၼႆႉၼေႃႈ ၼႂ်းၼႃႈတီႈၶဝ်ၵုမ်းၵမ်ဝႆႉၼႆႉၼေႃႈ သိုၵ်းဢူၺ်းလီပွတ်းႁွင်ႇၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၶေႃႈပိုၼ်ၽၢဝ်ႇၶွင်သိုၵ်းဢူၺ်းလီပွတ်းႁွင်ႇသၢမ်ၸုမ်း လႆႈပိုၼ်ၽၢဝ်ႇဝႆႉၼႆႉၼေႃႈ။ ဢေႃႈၶႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသၢမ်ၼႆႉ ၼႆႉၵေႃႈ ပဵၼ်ၶၢဝ်ႇမိူဝ်ႈဝႃးၼႆႉၶႃႈၼေႃႈ။ ဢေႃႈၶႃႈ ဝၼ်းထီႉ 30 ၼႆႉၼေႃႈ မုၼ်ၸဝ်ႈၼင်ႈၵျွင်းလွႆၵေႃႇၼႆႉၼေႃႈ ထုၵ်ႇသိုၵ်းမၢၼ်ႈတီႉၺွပ်း ပေႃႉထုပ်ႉ ၸႅတ်ႈထၢမ်ႁၢဝ်ႈႁႅင်း။ မိူဝ်ႈဝၼ်းထီႉ 28 လိူၼ်ထီႉ 10 2019 ပူၼ်ႉမႃးၼၼ်ႉၼႆႉၼေႃႈ သိုၵ်းမၢၼ်ႈ တပ်ႉ ၶလယ 45 ၽၢႆႇတႂ်ႈၵုမ်းၵမ် ပျူႇႁႃႇၵူတ်ႉၶၢႆၼႆႉၼေႃႈ ၶဝ်ႈၵႂႃႇတီႈၼႂ်းၵျွင်း ၶဝ်ႈၵႂႃႇပေႃႉထုပ်ႉ ၸႅတ်ႈထၢမ် မုၼ်ၸဝ်ႈၼင်ႈၵျွင်း ဝၢၼ်ႈၵႅဝ်ႈၼႆႉၼေႃႈ ဢိူင်ႇၵႃလႅင် ၸႄႈဝဵင်းၵူတ်ႉၶၢႆ ၸိုင်ႈတႆးပွတ်းႁွင်ႇၼႆယဝ်ႉၼႆႉၼေႃႈ။ ၸဝ်ႈသြႃႇၼင်ႈၵျွင်းလွႆၵႅဝ်ႈၼႆႉ ၸိုဝ်ႈႁွင်ႉ ၸဝ်ႈဝုၼ်ႇၼိတႃႉၼႆႉၼေႃႈ ဢႃႇယုၸဝ်ႈလႆႈ 37 ပီၼႆႉၼေႃႈ ဝႃႇၸဝ်ႈလႆႈ 17 ဝႃႇသေၼႆႉ လႆႈႁူႉဝႃႈ တႄႉၸဝ်ႈမီးလွင်ႈၵပ်းသိုပ်ႇၵဵဝ်ႇၶွင်ႈတင်းၸုမ်းယိပ်းၵွင်ႈၵၢင်ႇၼႆလႄႈ သိုၵ်းမၢၼ်ႈၶဝ်လႆႈႁူႉသေ ၸင်ႇၶဝ်ႈၵႂႃႇ တီႈဝၢင်းၵျွင်းသေ ပေႃႉထုပ်ႉၸႅတ်ႈထၢမ်ဝႃႈၼႆ။ ၵူၼ်းၼႂ်းပိုၼ်ႉတီႈလၢတ်ႈ ၶဝ်ဝႃႈတႄႉ သိုၵ်းမၢၼ်ႈၶဝ်လႆႈသွၵ်ႈႁၼ်ပႃး ၶူဝ်းသိုၵ်းလႄႈ ၸၢၵ်ႈလၢတ်ႈ တီႈၼႂ်းၵျွင်းလႄႈ သိုၵ်းမၢၼ်ႈၸႂ်ႉလွၵ်းလၢႆးၵူႈပိူင် ပေႃႉထုပ်ႉၸႅတ်ႈထၢမ် ၸဝ်ႈသြႃႇႁၢဝ်ႈႁႅင်း ၵႃႈၼင်ႇၸႂ်ၶဝ်သေ ထုပ်ႉပေႃႉ ထုပ်ႉၸွမ်းတႃ ၸွမ်းၼႃႈၸွမ်းတႃၼၼ်ႉၼေႃႈ သမ်ႉပေႃးမၢၼ်ႈလႄႈ ၸွမ်းတွင်ႉ ၸွမ်းလင် ၸွမ်းၶႅၼ်ၼႃႇ ၸဝ်ႈၸိူဝ်းၼၼ်ႉၼႃႇ ႁွႆးၶိတ်ႉႁွႆးပေႃႉထုပ်ႉ သမ်ႉပေႃးပဵၼ်ၵႂႃႇသဵင်ႈၼႆ။ ၽိူဝ်ႇထိုင်မႃးဝၼ်းထီႉ 29 လိူၼ်ထီႉ 10 2019 ၼၼ်ႉၼႃႇ ၸင်ႇလႆႈသူင်ႇၸဝ်ႈသြႃႇၵႂႃႇယူတ်းယႃတူဝ် တီႈႁူင်းယႃဝဵင်းၵူတ်ႉၶၢႆဝႆႉဝႃႈၼႆၼႆႉ။ ဢၼ်ၼႆႉၵေႃႈ ၵဵဝ်ႇၵပ်းၸဝ်ႈသြႃႇၼႆႉၼေႃႈ ၸဝ်ႈသြႃႇၼင်ႈၵျွင်း လွႆၵႅဝ်ႈၼႆႉၼေႃႈ ၸႄႈဝဵင်းၵူတ်ႉၶၢႆၼႆႉၼေႃႈ ထုၵ်ႇသိုၵ်းမၢၼ်ႈၶဝ်ၼႆႉၼေႃႈ မၢပ်ႇၼႄဝႃႈ ၵပ်းသိုပ်ႇၸွမ်းၼႆႉၼေႃႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၼႆသေလႄႈ သိုၵ်းမၢၼ်ႈၶဝ် ပေႃႉထုပ်ႉၼႆႉၼေႃႈ ၸဝ်ႈသြႃႇႁၢဝ်ႈႁႅင်း ၸႅတ်ႈထၢမ်လွင်ႈပိူင်ပဵၼ်မႃးၸိူင်ႉႁိုဝ်ၼႆႉၼေႃႈ ၵွပ်ႈၼႆလႄႈၼႆႉ ဢၼ်ၼႆႉၵေႃႈ ပဵၼ်ၶၢဝ်ႇၼႆႉၼေႃႈ ၸဝ်ႈသြႃႇလွႆၵႅဝ်ႈၼႆႉၼေႃႈ ထုၵ်ႇသိုၵ်းမၢၼ်ႈၶဝ်ၼႆႉၼေႃႈ ပေႃႉထုပ်ႉ ႁၢဝ်ႈႁႅင်းၼႆႉၼေႃႈ ၸႅတ်ႈထၢမ်လွင်ႈဝႃႈ ၵဵဝ်ႇလူၺ်ႈၵၼ်တင်း ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၼႆႉၼေႃႈ ဢၼ်ၼႆႉၵေႃႈ ၵဵဝ်ႇႁိုဝ် ဢမ်ႇၵဵဝ်ႇႁိုဝ်ၼၼ်ႉၵေႃႈ ဢမ်ႇမီးၽႂ်ႁူႉ ဢမ်ႇမီးၽႂ်ႁၼ်ၼႆႉၼေႃႈ ၵွပ်ႈဝႃႈ ၵူၼ်းဢၼ်တေႁူႉလီၵေႃႈ တေပဵၼ်တူဝ်ၸဝ်ႈသြႃႇၶႃႈၼၼ်ႉၼႆႉၼေႃႈ တေႁူႉလီလိူဝ်သေပိူၼ်ႈယဝ်ႉၼႆႉ ဝႃႈၵဵဝ်ႇဢမ်ႇၵဵဝ်ႇၼႆႉၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသီႇၼႆႉၼေႃႈ။ ၶေႃႈထီႉသီႇၼႆႉၼႆႉ ပဵၼ်လွင်ႈ ၶုတ်းထၢၼ်ႇႁိၼ်ၼႆႉၼေႃႈ ၶုတ်းထၢၼ်ႇႁိၼ်ၶႃႈ။ ဢေႃႈၶႃႈ ၵူၼ်းမိူင်းမွၵ်ႈ 1000 ပၢႆ ႁူမ်ႈၵၼ် ႁိုၼ်ႈၼႄၵၢင်ၸႂ် သၢၼ်ၶတ်း ၵၢၼ်ၶုတ်းထၢၼ်ႇႁိၼ် လႄႈ ႁူင်းၸၢၵ်ႈၾႆးၾႃႉ ထၢၼ်ႇႁိၼ် ၼႂ်းထုင်ႉဝဵင်းပၢင်လွင်း မိူဝ်ႈဝၼ်းထီႉ 30 လိူၼ်ထီႉ 10 2019 ၶႃႈ။ မိူဝ်ႈဝႃးၼႆႉၼေႃႈ ၶၢဝ်းယၢမ်း ၵၢင်ၼႂ် 9 မူင်းၼၼ်ႉၼႃႇ မီးပီႈၼွင်ႉၵူၼ်းမိူင်း ထုင်ႉသီႇၵိပ်ႇ ၸႄႈဝဵင်းပၢင်လွင်း လၢႆၸၢဝ်းၶိူဝ်း ဝႃႈတေပဵၼ်ၸၢဝ်းၶိူဝ်းတႆး ၸၢဝ်းၶိူဝ်းပဢူဝ်း ထၼု လႄႈ ပီႈၼွင်ႉယၢင်းလႅင်ၼေႃႈ ဢိၵ်ႇတင်းပီႈၼွင်ႉမွၼ်း ပီႈၼွင်ႉတီႈၼွင်ႁၢႆးယႃႈၶဝ် လႆႈႁူမ်ႈဢဵၼ်ႁႅင်းၵၼ်တင်းမူတ်း မွၵ်ႈ 1500 ပၢႆပၢႆသေ လႆႈပႆတၢင်းလုၵ်ႉ ႁိုၼ်ႈၼႄၵၢင်ၸႂ် သၢၼ်ၶတ်း ၵၢၼ်ၶုတ်းထၢၼ်ႇႁိၼ်ၼႃႇ ဢၼ်ႁဵတ်းဢွၵ်ႇႁႅင်းၾႆးၾႃႉ တီႈသီႇၵိပ်ႇၼႆယဝ်ႉ။ ၵၢၼ်လုၵ်ႉႁိုၼ်ႈၼႄၵၢင်ၸႂ်ၼႆႉ လႆႈတႄႇဢဝ် တီႈႁွင်ႈၵၢၼ်ၽၢႆႇၽုၵ်ႇသွမ်ႈသေ ဢွၼ်ၵၼ်ပႆတၢင်းၼႄၵၢင်ၸႂ် ၵႂႃႇၸွမ်း ၸိူဝ်းတီႈသဵၼ်ႈတၢင်းလူင် ဢွင်ႇပၢၼ်းလႄႈ ပၢင်လွင်း တေႃႇထိုင် ႁူင်းၵဵပ်းၶီႈထဝ်ႈထၢၼ်ႇႁိၼ် လႄႈ ႁူင်းၸၢၵ်ႈၾႆးၾႃႉထၢၼ်ႇႁိၼ်ၼႆယဝ်ႉ။ ၵဵဝ်ႇၵပ်းလွင်ႈၼႆႉသေ ၵူၼ်းမိူင်းၼႂ်းပိုၼ်ႉတီႈ ထုင်ႉသီႇၵိပ်ႇၶဝ် လႆႈဢွၼ်ၵၼ်လုၵ်ႉၼႄၵၢင်ၸႂ် မႃးသၢမ်ပွၵ်ႈယဝ်ႉ။ ဢၼ်ပဵၼ်ႁူင်းၾႆးၾႃႉထၢၼ်ႇႁိၼ် တီႈထုင်ႉသီႇၵိပ်ႇၼႆႉ မီးဝႆႉယူႇတီႈႁိမ်းဝၢၼ်ႈသီႇၵိပ်ႇ ၸႄႈဝဵင်းပၢင်လွင်းသေ ႁူင်းၸၢၵ်ႈၼႆႉ လႆႈတႄႇမႃးမိူဝ်ႈၼႂ်းပီ 2001 ၼၼ်ႉသေ လႆႈၶုတ်းထၢၼ်ႇႁိၼ် ၸႂ်ႉၶိူင်ႈၸၢၵ်ႈ ႁဵတ်းႁႅင်းၾႆးၾႃႉ မိူဝ်ႈပီ 2005 ၼႆယဝ်ႉ။ လွင်ႈၵၢၼ်ၸႂ်ႉထၢၼ်ႇႁိၼ်ပၼ်ႁႅင်း ႁဵတ်းႁူင်းၾႆးၾႃႉၼၼ်ႉ လႆႈၶုတ်းဢဝ်ထၢၼ်ႇႁိၼ် တီႈၼႂ်းထုင်ႉသီႇၵိတ်ႇ 1 ဝၼ်းမွၵ်ႈ 2000 တၼ်းသေ လႄႈ ၸႂ်ႉပၼ်ႁဵတ်းပၼ်ႁႅင်းၾႆးၾႃႉ လႆႈ 120 မႅၵ်ႉၵႃႇဝတ်ႉ ၼႆယဝ်ႉၼႆႉၼေႃႈ။ 120 မႅၵ်ႉၵႃႇဝတ်ႉ ၼႆႉၼေႃႈ။ ဢေႃႈ 120 မႅၵ်ႉၵႃႇဝတ်ႉ ၵေႃႈ ဢၼ်ၼႆႉၵေႃႈ ပဵၼ်လွင်ႈ ပီႈၼွင်ႉတႆးႁဝ်းၶႃႈၼႆႉၼေႃႈ လႄႈ ၸၢဝ်းၶိူဝ်းၼႂ်းမိူင်းသၼ်လွႆၸိုင်ႈတႆး တီႈဝဵင်းပၢင်လွင်းၼႆႉၼေႃႈ ဢွၼ်ၵၼ်ဢွၵ်ႇမႃး ၼႄၵၢင်ၸႂ်ၼႆႉၼေႃႈ သၢၼ်ၶတ်းလွင်ႈ ၶွမ်ႇပၼီႇၶုတ်းထၢၼ်ႇႁိၼ်ၼႆႉၼေႃႈ တီႈဝဵင်းပၢင်လွင်းၼႆႉၼေႃႈ ၶုတ်းထၢၼ်ႇႁိၼ်ယဝ်ႉ သမ်ႉဢဝ်ၵႂႃႇလႂ်ၼႆႉၼေႃႈ ၵေႃႈ ၵႂႃႇႁဵတ်းၾႆးၾႃႉၶႃႈ ပီႈၼွင်ႉၽူႈပၼ်ႁႅင်း။ လွင်ႈၶုတ်းထၢၼ်ႇႁိၼ်ၼၼ်ႉၼႆႉ ဢမ်ႇဝႃႈဝၢၼ်ႈလႂ်မိူင်းလႂ်ၼႆႉၼေႃႈ ၵေႃႈ တေမီးပီႈၼွင်ႉၵူၼ်းဝၢၼ်ႈၵူၼ်းမိူင်း ဢွၵ်ႇမႃးသၢၼ်ၶတ်းၼႆႉၼေႃႈ ဢမ်ႇႁၼ်လီၸွမ်းၼႆႉၼေႃႈ ဢမ်ႇဝႃႈ မိူင်းထႆး မိူင်းတႆးၼႆႉၼေႃႈ ဢမ်ႇဝႃႈမိူင်းမၢၼ်ႈ ဢမ်ႇဝႃႈမိူင်းၶႄႇ ဢမ်ႇဝႃႈမိူင်းလႂ်ၵေႃႈ တေမီးပေႃႈမႄႈပီႈၼွင်ႉ ၵူၼ်းဝၢၼ်ႈၵူၼ်းမိူင်း ဢွၵ်ႇမႃးသၢၼ်ၶတ်း ၵူႈတီႈၵူႈဝၢၼ်ႈ ယဝ်ႉၵေႃႈၵူႈမိူင်းၼႆႉၼေႃႈ ၵေႃႈဝႃႈ ႁူင်းၾႆးၾႃႉထၢၼ်ႇႁိၼ်ၼၼ်ႉၼႆႉ မၼ်းတေႁဵတ်းႁႂ်ႈ သၽႃႇဝၼႆႉၼေႃႈ မိူင်းသၼ်လွႆၸိုင်ႈတႆးႁဝ်းၶႃႈ လႆႈယုပ်ႈယွမ်းလူင်းၵႂႃႇၼႆႉၼေႃႈ လႆႈ တူၵ်းသုမ်းၵႂႃႇၼႆႉၼေႃႈ ၵေႃႈဝႃႈ ႁူင်းၾႆးၾႃႉထၢၼ်ႇႁိၼ်ၼႆႉၼႆႉ ပိူၼ်ႈဢမ်ႇပေႃးၶႂ်ႈၸႂ်ႉၵၼ်ၼႆႉၼေႃႈ ၵေႃႈဝႃႈ မၼ်းဢမ်ႇပေႃးၶႂ်ႈၶႅမ်ႉလႅပ်ႈၼႆႉၼေႃႈ မၼ်းဢမ်ႇမိူၼ်ႁူင်းၾႆးၾႃႉတီႈဢၼ် ဢဝ်ၼမ်ႉႁဵတ်းၼႆႉၼေႃႈ ပေႃးဢဝ်ၼမ်ႉႁဵတ်းၼၼ်ႉၼႆႉ မၼ်းတေလီၵႂႃႇၼႆႉၼေႃႈ ၵွပ်ႈၼၼ်လႄႈၼႆႉ ႁူင်းၾႆးၾႃႉထၢၼ်ႇႁိၼ်ၼႆႉ သင်ဝႃႈဝၢၼ်ႈလႂ်မိူင်းလႂ် ဝူၼ်ႉတေႁဵတ်းၼႆႉၼေႃႈ ၵေႃႈတေမီးပေႃႈမႄႈပီႈၼွင်ႉၸၢဝ်းၶိူဝ်းမိူင်း မိူင်းလႂ်မိူင်းၼၼ်ႉၼႆႉၼေႃႈ တေဢွၵ်ႇမႃးသၢၼ်ၶတ်း ယူႇၵူႈဝၢၼ်ႈၵူႈမိူင်းၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၶၢဝ်ႇ ၶမ်ႈၶိုၼ်းၼႆႉၼႆႉၼေႃႈ။ ၶမ်ႈၶိုၼ်းၼႆႉၼႆႉ လၢႆးၵၢၼ်ပုၵ်ႉတႆးတိုၼ်ႇၵေႃႈ တေယွၼ်းလိုဝ်ႈဝႆႉၵွၼ်ႇၼႆႉၼေႃႈ။ ၸင်ႇၵွႆႈမႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈၼႆႉၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။